မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မွၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 1 လိူၼ်ထူၼ်ႈ 7 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈ လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈၼႂ်းမိူင်းတႆးပွတ်းႁွင်ႇ။ ပၢင်တိုၵ်းတီႈႁိမ်းဝဵင်းၼွင်ၶဵဝ်ၼၼ်ႉ ၽၢႆႇသိုၵ်းမၢၼ်ႈ သိမ်းလႆႈၼႃးတီႈထႅင်ႈသေ ၽၢႆႇ TNLA တူၵ်းသုမ်းတင်းၼမ်။ ပၢင်တိုၵ်းတီႈၼႂ်းၵႄႈၵၢင်သိုၵ်းမၢၼ်ႈ လႄႈတင်း တပ်ႉပွင်းၸု သိုၵ်းလွႆ TNLA သိုၵ်းထၼု DPLA ဢၼ်ပဵၼ်ယူႇၸိူဝ်းႁိမ်းဝၢၼ်ႈ ဢၼ်မီးႁိမ်းဝဵင်းၼွင်ၶဵဝ်ၼႆႉ ၽၢႆႇသိုၵ်း TNLA လႄႈ သိုၵ်းထၼုၶဝ် တူၵ်းသုမ်းထႅင်ႈတင်းၼမ်ၼႆ လႅင်ႇၶၢဝ်ႇဢၼ်ၵမ်ႉထႅမ်သိုၵ်းမၢၼ်ႈၶဝ်ၼၼ်ႉ တႅမ်ႈတၢင်ႇဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ လႅင်ႇၶၢဝ်ႇဢၼ်ၵမ်ႉထႅမ်တပ်ႉသိုၵ်းမၢၼ်ႈၼၼ်ႉ တႅမ်ႈတၢင်ႇပိုၼ်ၽၢဝ်ႇၼႄပႃး တၢင်းၶႅပ်းႁၢင်ႈ ၼိူဝ်တႄႇလီႇၵရႅမ်ႇဝႃႈ ဝၼ်းထီႉ 30 လိူၼ်ၸုၼ်ႇ မိူဝ်ႈဝႃးၼႆႉ တပ်ႉမတေႃႇ ယိုတ်းသိမ်းဢဝ် ဝၢၼ်ႈမၢၵ်ႇၶီႈၼူ လႄႈ ဝၢၼ်ႈၼွင်ဢေႃႈ ဢၼ်မီးႁိမ်းဝဵင်းၼွင်ၶဵဝ် ဢၼ်သိုၵ်းပလွင် TNLA ပၵ်းသဝ်းၶၢမ်ႇတိုၵ်းဝႆႉၼၼ်ႉ လႆႈတဵမ်ထူၼ်ႈတင်းမူတ်းဝႃႈၼႆ။ ၼႂ်းပၢင်တိုၵ်းတီႈဝၢၼ်ႈမၢၵ်ႇၶီႈၼူၼၼ်ႉ သိမ်းလႆႈတူဝ်တၢႆၵူၼ်းသိုၵ်း TNLA သၢမ်ၵေႃႉ ၵွင်ႈထႆး 81 သၢမ်လဝ်း မႅၵ်ႉၵွင်ႈ မၢၵ်ႇၵွင်ႈ မၢၵ်ႇပွမ်း ႁႃႈလုၵ်ႈ။ ၼႂ်းပၢင်တိုၵ်းဝၢၼ်ႈၼွင်ဢေႃႈၼၼ်ႉ လႆႈၼႄပၼ်ပႃး ၶႅပ်းႁၢင်ႈဢၼ်သိမ်းလႆႈတူဝ်တၢႆ TNLA PDF ထၼု လၢႆလၢႆၵေႃႉ ၵွင်ႈလၢႆလၢႆသႅၼ်း ႁႃႈလဝ်းၸိူဝ်းၼႆႉသေ တိုၵ်ႉသိုပ်ႇလမ်းၽဵဝ်ႈၸွမ်းလင် TNLA ဢၼ်ထွႆထွၼ်ပၢႆႈၵႂႃႇၼၼ်ႉယူႇၼႆ ၶၢဝ်ႇဢၼ်ၵမ်ႉထႅမ်တပ်ႉသိုၵ်းမၢၼ်ႈ ဢွၵ်ႇၶၢဝ်ႇၼႄဝႆႉၼင်ႇၼႆ။ သိုပ်ႇသေၼႆႉၵေႃႈ ဢိင်ၼိူဝ်လွင်ႈငဝ်းလၢႆးၵၢၼ်သိုၵ်း ၼႂ်းၸႄႈဝဵင်းၼွင်ၶဵဝ်ၼၼ်ႉ လႅင်ႇၶၢဝ်ႇၵေႃႉၼိုင်ႈလၢတ်ႈဝႃႈ ၼႂ်းဝၼ်းထီႉ 30 လိူၼ်ၸုၼ်ႇ ပီ 2025 မိူဝ်ႈဝႃး တရူၼ်းလႄႈ ႁိူဝ်းမိၼ်ၸွပ်ႇၶၢဝ်ႇ တပ်ႉသိုၵ်းမၢၼ်ႈ မိၼ်ပၼ်ဝႆႉယူႇ လႆႈႁၼ်သိုၵ်းမၢၼ်ႈ ၵမ်ႈၽွင်ႈ ၶဝ်ႈဢွၵ်ႇၼႂ်းပွၵ်ႉသပျႃးလႄႈ ပွၵ်ႉပၢင်ႁၵ်ႉ ဢၼ်မီးႁိမ်းတၢင်းၶဝ်ႈဝဵင်းၼၼ်ႉဢေႃႈ။ လႆႈႁၼ် TNLA DPLA ယူႇတီႈၵွင်းတၼ်ႇတယႃႇ ဢေးၸေႇတီႇၼၼ်ႉသေ ႁပ်ႉတိုၵ်းယိုဝ်းယူႇၶႃႈဝႃႈၼႆ။ လႆႈငိၼ်းၶၢဝ်ႇဝႃႈ မိူဝ်ႈၶမ်ႈဝႃး သိုၵ်းပလွင် TNLA ႁွင်ႉၽူႈၼမ်း PDF ထၼု မႃးတီႈလုမ်းဢုပ်ႉပိူင်ႇၶဝ်သေ သင်ႇႁႂ်ႈၽွတ်ႈၸုမ်းဢွၼ်ႇၸုမ်းဢိတ်းသေယဝ်ႉ ဢွၼ်ႁူဝ်ပႂ်ႉတိုၵ်းပၢင်တိုၵ်းၼႂ်းဝဵင်း။ သင်ဝႃႈသိုၵ်းမၢၼ်ႈၶဝ်ႈမႃးၼႂ်းဝဵင်းၼႆသေ ႁႂ်ႈၸႅၵ်ႇၽႄၵၼ် ၶဝ်ႈဢဝ်တီႈယူႇဝႆႉၸွမ်းၼႂ်းႁိူၼ်း ၼႂ်းတိုၵ်းသုင်သုင် ဢၼ်ႁူမ်ႇလူမ်ႈလႆႈလီၼၼ်ႉ လႆႈႁူႉၼင်ႇၼႆ။ တႃႇတေတိုၵ်းသိမ်းဢဝ်ဝဵင်းၼွင်ၶဵဝ်ၼႆႉ တပ်ႉသိုၵ်းမၢၼ်ႈလႆႈၽႅၼ်ၵၢၼ်သိုၵ်း ၸၢႆးသိုၵ်းလူင်ၶဝ် ထူဝ်းသိုၵ်းၶဝ်ႈဢိူမ်ႈဢဝ်တီႈယူႇဝႆႉၸွမ်းၶႅပ်ႇဝၢၼ်ႈ ၽၢႆႇၸၢၼ်းၸဵင်ႇၸၢၼ်းဝၼ်းဢွၵ်ႇ ၽၢႆႇတူၵ်းၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇၸၢၼ်းဝၼ်းတူၵ်း လႄႈ ၸဵင်ႇႁွင်ႇဝၼ်းတူၵ်း ဝဵင်းၸိူဝ်းၼႆႉသေ လွမ်ႉဝဵင်းဝႆႉၼႆယဝ်ႉ။ TNLA ႁၢင်ႈႁႅၼ်းၽႅၼ်ၵၢၼ်သိုၵ်း ဢဝ်တီႈယူႇဝႆႉတီႈၶူဝ်ၵုၵ်ႉတူၺ်းၼၼ်ႉသေ ႁဵတ်းဢူဝ်ႇပႃႇႁၢတ်ႇဝႆႉသေယဝ်ႉ ၸွမ်းတၢင်းၶိုၼ်ႈတၢင်းလူင်းၼၼ်ႉၵေႃႈ ၶုတ်းလုၵ်းပဵမ်ႉလုၵ်းႁေ ႁၢင်ႈႁႅၼ်းဢဝ်တီႈယူႇ ပႂ်ႉၵႅတ်ႇၶႄတူဝ်ၶဝ်ဝႆႉယူႇၼႆ လႅင်ႇၶၢဝ်ႇၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်း တူၺ်းထႅင်ႈၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းၼုမ်ႇၸိူဝ်းၵႂႃႇၽိုၵ်းၵၢၼ်သိုၵ်း တီႈၼႂ်းမိူင်းရၶႅင်ႇ AA တီႈၼႂ်းတပ်ႉသိုၵ်းရၶႅင်ႇ AA ပႃးၼၢင်းယိင်းၼမ်မႃး။ ႁၢင်လိူၼ်ထူၼ်ႈ 6 ပီ 2025 ၼႆႉ လႆႈႁၼ်ၵူၼ်းၼုမ်ႇၸုပ်ႈၼိုင်ႈယဝ်ႉၸုပ်ႈၼိုင်ႈ ၶဝ်ႈထႅဝ် တႃႇၵႂႃႇႁၢပ်ႇထၢမ်းၵၢၼ်သိုၵ်း ၼႂ်းတပ်ႉသိုၵ်းရၶႅင်ႇ AA။ ၸွမ်းၼင်ႇ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 6 ပီ 2025 ၼႆႉ ၵူၼ်းၼုမ်ႇတီႈဝဵင်းမႄႈပုင်ႇ ၶပ်ႉထႅဝ်သေ တေဢွၼ်ၵၼ်ၵႂႃႇၶဝ်ႈၽိုၵ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းရၶႅင်ႇ AA ၼႆသေ ၼႂ်းၼၼ်ႉ တေပႃးၼၢင်းယိင်းတင်းၼမ်။ လႆႈႁၼ်ၵူၼ်းၼုမ်ႇၶဝ်ႈမႃးပုၼ်ႈတႃႇၵေႃႇတင်ႈၶိုၼ်းမိူင်းရၶႅင်ႇၼႆသေ မီးပၢင်ႁပ်ႉတွၼ်ႈလႄႈ ၸွမ်းသူင်ႇပၼ်ၼႆယဝ်ႉ။ ဢေႃႈၶႃႈ ၼႆႉၵေႃႈတေပဵၼ်ငဝ်းလၢႆးတီႈၼႂ်းမိူင်းရၶႅင်ႇၶႃႈၼေႃႈ။ မိူင်းရၶႅင်ႇၶဝ်ၼႆႉၼႆႉ ၶဝ်တေၶတ်းၸႂ်ႁဵတ်း ၶဝ်တေၶတ်းၸႂ်တိုၵ်းတေႃးသိုၵ်းမၢၼ်ႈၼႃႇ။ ၶဝ်ၵေႃႈဢၢၼ်းဢဝ်မိူင်းရၶႅင်ႇ ႁႂ်ႈၵွၼ်းၶေႃတႂ်ႈမိုဝ်းသိုၵ်းမၢၼ်ႈ ၵွၼ်ႇထိုင်ပီ 2030 ၼႆႉၼႆလႄႈ ၶဝ်ၵေႃႈၶတ်းၸႂ်တႄႉတႄႉၶႃႈၼႃႇ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ လုမ်းတြႃးမိူင်းထႆး ပိုၼ်ၽၢဝ်ႇႁႂ်ႈၸွမ်ၽွင်းလူင်ၸိုင်ႈထႆး ၵိုတ်းလိုဝ်ႈၵၢၼ်ပဵၼ်လူင်ပွင်ၸိုင်ႈ။ ဝၼ်းတီႈ 1 လိူၼ်ထူၼ်ႈ 7 ပီ 2025 ယၢမ်းၵၢင်ၼႂ် 9 မူင်းၶိုင်ႈ ၶၢဝ်းယၢမ်းမိူင်းထႆး လုမ်းတြႃးလၵ်းမိူင်း မိူင်းထႆး ပိုၼ်ၽၢဝ်ႇႁႂ်ႈၸွမ်ၽွင်းလူင်ၸိုင်ႈထႆး ၼၢင်းသၢဝ် ၽႄထွင်ႇထၢၼ်ႇ ၶျိၼ်ႇၼဝတ်ႉ ၵိုတ်းလိုဝ်ႈၵၢၼ်ပဵၼ်ၸွမ်ၽွင်းလူင်ဝႃႈၼႆ။ ဢိင်ၼိူဝ်ၸွမ်ၽွင်းလူင်ၸိုင်ႈထႆး ၼၢင်းသၢဝ် ၽႄထွင်ႇထၢၼ်ႇ ၶျိၼ်ႇၼဝတ်ႉ သိုပ်ႇၽူၼ်းလၢတ်ႈတေႃႇၸွမ်ၽွင်းလူင်မိူင်းၵမ်ႇပေႃးတီးယႃး ႁုၼ်းသဵၼ်း မိူဝ်ႈဝၼ်းတီႈ 17 လိူၼ်ထူၼ်ႈ 6 ပီ 2025 မၼ်းၼၢင်းလၢတ်ႈသေၼႄ တပ်ႉသိုၵ်းထႆး ၽူႈၵွၼ်းသိုၵ်းၽၢၵ်ႈသွင် မၼ်းၼၢင်းလၢတ်ႈတဵမ် လၢတ်ႈမိူၼ်တေယွမ်းပၼ်ၵမ်ႇပေႃးတီးယႃးၵူႈလွင်ႈ တႃႇႁႂ်ႈဢမ်ႇပဵၼ်ပၼ်ႁႃသွင်ၸိုင်ႈမိူင်းၸဵမ်ၸိူဝ်းၼႆႉဝႃႈၼႆ။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းထႆးဢမ်ႇၽွမ်ႉၸွမ်း ႁၼ်ထိုင်ဝႃႈ မၼ်းၼၢင်းလၢတ်ႈၵႂၢမ်းတုမ်ႉတိူဝ်ႉၼႃႈတႃၸိူဝ်ႉၸၢတ်ႈၼႆသေ ၼႄၵၢင်ၸႂ်သၢၼ်ၶတ်းမၼ်းၼၢင်း ႁႂ်ႈမၼ်းၼၢင်းထွၼ်တူဝ်ဢွၵ်ႇ။ မိူဝ်ႈၼႂ်းဝၼ်းတီႈ 28 လိူၼ်ထူၼ်ႈ 6 ပီ 2025 ၼၼ်ႉ မီးၵူၼ်းဢၢၼ်ႇႁူဝ်ႁဵင်မႃးသၢၼ်ၶတ်းမၼ်းၼၢင်း တီႈၼႂ်းၵၢင်ဝဵင်းလူင်ၵုင်းထဵပ်ႈ မိူင်းၵွၵ်ႇယူႇယဝ်ႉ။ လွင်ႈၼႆႉ ၽၢႆႇတၢင်းၽွင်းတႅၼ်းသၽႃး ၼိူဝ် 36 ၵေႃႉၵေႃႈ တၢင်ႇလိၵ်ႈၸူး လုမ်းတြႃးပိူင်ပိုင်းလၵ်းမိူင်း။ လွင်ႈၼႆႉ မၼ်းၼၢင်းပူၼ်ႉပႅၼ်ပိူင်တိုဝ်းၵမ်ၸွမ်ၽွင်းလူင်လႄႈ ႁႂ်ႈလုမ်းတြႃးထတ်းထွင်တၢင်းၽိတ်းမၼ်းၼၢင်းဝႃႈၼႆဝႆႉ။ လွင်ႈၼႆႉ ယူႇတီႈၽၢႆႇလုမ်းတြႃးယွမ်းႁပ်ႉၶေႃႈယိုၼ်ယၼ်ၽွင်းတႅၼ်းသၽႃးၼိူဝ်သေ တေထတ်းထွင်ၶိုၼ်း။ ၵွပ်ႈၼႆ ၼႂ်းၸိူဝ်းလုမ်းတြႃးပႆႇတႅပ်းတတ်းၼႆႉ ၸင်ႇႁႂ်ႈၼၢင်းသၢဝ် ၽႄထွင်ႇထၢၼ်ႇ ၶျိၼ်ႇၼဝတ်ႉ ၵိုတ်းလိုဝ်ႈၵၢၼ်ပဵၼ်ၸွမ်ၽွင်းလူင်ထႆးဝႆႉၸူဝ်ႈၶၢဝ်း။ ၵူၺ်းၵႃႈ ၼႃႈတီႈၽွင်းလူင်ၽၢႆႇၾိင်ႈငႄႈ ဢၼ်မၼ်းၼၢင်းႁပ်ႉဝႆႉၼၼ်ႉတႄႉ သိုပ်ႇႁဵတ်းၸွမ်းၼႃႈတီႈပုၼ်ႈၽွၼ်းၵႂႃႇလႆႈယူႇဝႃႈၼႆ။ ၼၢင်းသၢဝ် ၽႄထွင်ႇထၢၼ်ႇ ၶျိၼ်ႇၼဝတ်ႉၼႆႉ ပဵၼ်လုၵ်ႈယိင်းၸွမ်ၽွင်းလူင်ၵဝ်ႇ ထၵ်ႉသိၼ်ႇ ၶျိၼ်ႇၼဝတ်ႉ။ မၼ်းၼၢင်းၼႆႉ ၸဵမ်ပဵၼ်ၸွမ်ၽွင်းလူင်ၸိုင်ႈထႆး ၵေႃႉထူၼ်ႈ 31 ၶွင်မိူင်းၸိုင်ႈထႆး လႄႈ ပဵၼ်ၸွမ်ၽွင်းလူင်ဢၼ်ဢႃႇယုလဵၵ်ႉသုတ်း ၼႂ်းပိုၼ်းမိူင်းထႆး ယဝ်ႉၵေႃႈ လၢႆလၢႆမိူင်းၼႂ်းဢေးသျႃးၼႆၵေႃႈဝႃႈလႆႈၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ငၢဝ်းလၢႆးၵၢၼ်မိူင်းတီႈၼႂ်းမိူင်းထႆးၶႃႈၼႃႇ။ ငၢဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းတီႈၼႂ်းမိူင်းထႆးၵေႃႈ ပေႃးဝႃႈႁဝ်းတူၺ်းၶၢဝ်ႇငၢဝ်းတီႈၼႂ်းမိူင်းထႆးၼႆ တေလႆႈႁၼ်ဝႃႈမီးပၼ်ႁႃ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ၵိူတ်ႇၶိုၼ်ႈယူႇၵူႈဝၼ်း။ ဢၼ်လွင်ႈယႂ်ႇတႄႉၵေႃႈ ပၼ်ႁႃၼႂ်းၵႄႈၵၢင်ၵၢၼ်မိူင်း ၶွင်မိူင်းထႆးၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼႂ်းမိူင်းထႆးၵေႃႈ မီးလၢႆမူႇလၢႆၸုမ်းၼႆလႄႈ ၵေႃႈမီးပၼ်ႁႃ ၵဵဝ်ႇၵပ်းၵၢၼ်မိူင်းၵၼ်ၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၼႆ မိူင်းထႆးၵေႃႈမီးပၼ်ႁႃၵၼ်တင်းမိူင်းၶမ်ႇပေႃးတီးယႃး ယွၼ်ႉပိူဝ်ႈလွင်ႈၼႃႈလိၼ် လႅၼ်လိၼ်ၸပ်းမိူင်းထႆး မိူင်းၵမ်ႇပေႃးတီးယႃးၼႆသေ ႁဵတ်းႁႂ်ႈၶဝ်သွင်ၸိုင်ႈမိူင်းမီးပၼ်ႁႃၵၼ်ၼႆၶႃႈ။ ၸိူင်ႉၼၼ်သေၵေႃႈ ႁဵတ်းႁႂ်ႈၵၢၼ်မၢၵ်ႈမီးၼႂ်းမိူင်းထႆး ၸဵမ်ၵၢၼ်မၢၵ်ႈမီး ၵၢၼ်ယူႇၵၢၼ်ၵိၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းမိူင်းထႆးၵေႃႈ ယၢပ်ႇၵိၼ်းၶၢၼ်ၸႂ်မႃး ဢိတ်းဢီႈတင်းၼမ်ၼႆၼေႃႈ။ ယွၼ်ႉၼၼ်ၼႆ ပီႈၼွင်ႉၶဝ်ၶႃႈ သင်ဝႃႈပီႈၼွင်ႉၶဝ်ယူႇသဝ်းဝႆႉၼႂ်းမိူင်းထႆးၼႆၸိုင် မိူဝ်ႈလဵဝ် ၵၢၼ်ဝၢၼ်ႈၵၢၼ်မိူင်းဢမ်ႇၼိမ် ၵၢၼ်မၢၵ်ႈမီးဢမ်ႇၼိမ်ၼႆ ၶႅၼ်းတေႃႈၸွႆႈႁဵတ်းၵၢၼ် ယဝ်ႉၵေႃႈ ၶတ်းၸႂ်ႁႃႁွမ်ငိုၼ်း တွၼ်ႈတႃႇမိူဝ်ႈတုၵ်းၵိၼ်းဝႆႉၶႃႈၼႃႇ။ ယွၼ်ႉဝႃႈမီးပၼ်ႁႃၸိူင်ႉၼႆၼႆႉ ႁဝ်းဢမ်ႇႁူႉလႆႈဝႃႈ လွင်ႈတုၵ်းၵိၼ်းၼၼ်ႉ တေပေႃႇပဵၼ်မႃးထႅင်ႈမိူဝ်ႈလႂ်ၼႆၶႃႈၼေႃႈ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယိၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။